မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းဝႆႉလွင်ႈယေးငိုၼ်းၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉၼႆႉ ၵဵဝ်ႇၵပ်းဝႆႉလွင်ႈယေးငိုၼ်းၼႆႉၵေႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်မႃးယဝ်ႉၶႃႈၼႃႇ ၵူႈၵေႃႉ။ ယွၼ်ႉပိူဝ်ႈဝႃႈ မၼ်းမီးၶၢဝ်ႇငၢဝ်းဢွၵ်ႇမႃးတင်းၼမ်တင်းလၢႆၶႃႈၼႃႇ။ မိူၼ်ၼင်ႇဝႃႈ ယူႇယူႇ ငိုၼ်းၵေႃႈႁၢႆလၢႆၵႂႃႇ ပေႃးယဝ်ႉၵေႃႈ မီးၵူၼ်းသူင်ႇၶေႃႈၵႂၢမ်းမႃး သူင်ႇလိင်ႉမႃး ပေႃးဝႃႈတဵၵ်းၼႆၵေႃႈ ဢဝ်ငိုၼ်းၼႆႉႁၢႆလၢႆၵႂႃႇပႅတ်ႈ ႁဵတ်းၸိူင်ႉၼႆ ၵွပ်ႈၼၼ်လႄႈ လၢႆလၢႆၵေႃႉၵေႃႈ တူၵ်းဢူၵ်းတူၵ်းၸႂ်ၵၼ်ႁႅင်းၼႃႇ။ ၵမ်းၼႆႉ ပေႃးဝႃႈၶေႃႈၵႂၢမ်းတီႈဢၼ်သူင်ႇမႃးၼၼ်ႉၶႃႈၼေႃႈ ၶဝ်ၵေႃႈလၢတ်ႈမဵဝ်းမဵဝ်းမဵဝ်းႁႂ်ႈၼႆ မၢင်ၵေႃႉၼႆႉၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ ၵေႃႈထၢင်ႇဝႃႈပဵၼ်တီႈယေးငိုၼ်းပိူၼ်ႈသူင်ႇမႃး ႁဵတ်းၸိူင်ႉၼႆ။ ယွၼ်ႉပိူဝ်ႈဝႃႈ ၶေႃႈၵႂၢမ်းတီႈဢၼ်ၶဝ်သူင်ႇမႃးၼၼ်ႉၼႆႉ ၶဝ်ၵေႃႈႁဵတ်းပဵၼ်မိူၼ်ၸိူင်ႉၼင်ႇဝႃႈ လုၵ်ႉတီႈယေးငိုၼ်းႁေၵေႃႈ သူင်ႇမႃးႁဵတ်းၼႆၶႃႈၼႆ ပီႈၼွင်ႉၶႃႈ။ မၼ်းယၢပ်ႇၽိုတ်ႇႁႅင်းၼႃႇၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းမီးလွင်ႈႁူမ်ႇလူမ်ႈႁႂ်ႈဢီႈလႃႈဝႃႈ ၵမ်းၼႆႉ ပေႃးမိူၼ်ၸိူင်ႉဝႃႈ SMS ၶဝ်ႈမႃးတီႈၼႂ်းၾူၼ်းႁဝ်း ႁႂ်ႈတဵၵ်းဢၼ်ၼၼ်ႉဢၼ်ၼႆႉဝႃႈ သူလူဝ်ႇလႆႈယိုၼ်ယၼ်တူဝ်သူ ႁဵတ်းၼၼ်ႁဵတ်းၼႆဝႃႈၼႆ ပေႃးဝႃႈႁဝ်းၶႃႈတဵၵ်းၵႂႃႇၸွမ်း ပေႃးၼႆၸိုင် ဢမ်ႇသင်ထုၵ်ႇၼႆ ငိုၼ်းႁဝ်းၶႃႈၵေႃႈ ၸၢင်ႈႁၢႆလၢႆၵႂႃႇႁဵတ်းၼႆ။ မၢင်ၵေႃႉၵေႃႈ ယူႇလၢႆလၢႆႁေၵေႃႈ ငိုၼ်းႁၢႆလၢႆၵႂႃႇပႅတ်ႈႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၵဵဝ်ႇၵပ်းဝႆႉလွင်ႈယေးငိုၼ်းလႄႈ ၸိူဝ်းၼႆႉၼႆႉ မၼ်းၵေႃႈပဵၼ်လွင်ႈၶဵင်ႇတႃႉ ယဝ်ႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ဝႆႉၼႆၶႃႈ ၵူႈၵေႃႉ။ ႁႅဝ်လႄႈ ၼႂ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းဢဝ်ႁၢင်ႈပၢၼ်ယေးငိုၼ်းၶွင်ၵသိၵွၼ်းၶႃႈၼေႃႈ ဢဝ်မႃးၼႄၼႆ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈမိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 2 ပီ 2023 ၶႃႈၼေႃႈ ၵေႃႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၼႆ ယူႇတီႈယေးငိုၼ်းဢၼ်ပဵၼ်ၵသိၵွၼ်းထႆးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ယုၵ်ႉလိူၵ်ႈပႅတ်ႈ SMS ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမီး SMS ၶႃႈၼေႃႈ ၶဝ်ႈမႃး ႁေၵေႃႈလၢတ်ႈဝႃႈ လုၵ်ႉတီႈ K-PASS လုၵ်ႉတီႈထၼႃးၶၢၼ်းၵသိၵွၼ်းထႆးမႃး ၸိူင်ႉၼၼ်ၸိူင်ႉၼႆ သူတေလႆႈတဵၵ်းဢၼ်ၼၼ်ႉဢၼ်ၼႆႉၼႆၼၼ်ႉ မၼ်းဢမ်ႇၸႂ်ႈဢၼ်လုၵ်ႉမႃးတီႈယေးငိုၼ်းၵမ်းသိုဝ်ႈ ၵွပ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၼႆၶႃႈၼႃႇ။ ႁဵတ်းသင်လႄႈ ဢၼ်ဢဝ်ဢၼ်ၼႆႉမႃးၼႄလႃႇၼႆၸိုင် ပေႃးဝႃႈႁဝ်းၶႃႈမႃးတူၺ်းၵသိၵွၼ်းၼႆႉၵေႃႈ တေလႆႈဝႃႈပဵၼ်ယေးငိုၼ်းပၢၼ်ႇ ဢၼ်ၸိုဝ်ႈသဵင်ယႂ်ႇလိုဝ်းလင် တီႈၼႂ်းမိူင်းထႆးႁေၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၸႂ်ႉတိုဝ်းၵၼ်ၼမ်ၼႃႇၶႃႈၼႃႇ ၵသိၵွၼ်းၼႆႉၼႆၶႃႈ။ ၼႆႉၵေႃႈ တၢင်းၾၢႆႇယေးငိုၼ်းၵသိၵွၼ်းထႆးၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ၵိုတ်းယုၵ်ႉလိူၵ်ႈပႅတ်ႈ SMS ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼင်ႇၼၼ်ႁေလႄႈၼႆ ႁႂ်ႈႁဝ်းၶႃႈ လႆႈၾၢင်ႉသတိၵၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ဢမ်ႇဝႃႈတေပဵၼ်ဢီးမေးလ် ဝႃႈၶျႅတ်ႉ ၶွင်တႄႉၶွင်ပွမ်လႄႈ ၸိူဝ်းၼႆႉၵေႃႈ ႁႂ်ႈႁဝ်းၶႃႈလႆႈသတိဝႆႉၼႆၶႃႈၼႃႇ။ ၵူၺ်းၵႃႈ ဢၼ်မိူဝ်ႈလဵဝ်ၼႆႉၶႃႈၼႃႇ SMS ၼႆႉၵႆႉၶဝ်ႈဢမ်ႇၸႂ်ႈ ဢၼ်ပဵၼ် SMS ဢၼ်လုၵ်ႉမႃးတီႈယေးငိုၼ်းၵသိၵွၼ်းၼၼ်ႉတႄႉၵေႃႈ ဢၼ်တၢင်းၾၢႆႇယေးငိုၼ်းၶဝ်လႆႈယုၵ်ႉလိူၵ်ႈယဝ်ႉၼႆၶႃႈ ဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼင်ႇၼၼ်ႁေလႄႈ သိုပ်ႇၼႆႉၵႂႃႇၼႆႉၼႆ တၢင်းၾၢႆႇယေးငိုၼ်းၵသိၵွၼ်းထႆးၼႆႉ တေဢမ်ႇမီးပိူင်သူင်ႇ SMS ၸူးၵူၼ်းၸႂ်ႉတိုဝ်းမၼ်းၼႆၶႃႈ။ လိူဝ်သေဝႃႈပဵၼ်ၶေႃႈၵႂၢမ်းတီႈဢၼ်ၵူၼ်းၸႂ်ႉတိုဝ်းမၼ်း တၢင်ႇယိုၼ်ႈယွၼ်းဢွၵ်ႇၼၼ်ႉၵူၺ်းၼႆၶႃႈဢေႃႈ။ ထၼႃးၶၢၼ်းၵသိၵွၼ်းထႆးၶႃႈၼေႃႈ ဢမ်ႇၼၼ်ၵေႃႈ KBank ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇယုၵ်ႉလိူၵ်ႈပႅတ်ႈ SMS ယဝ်ႉၼႆၶႃႈဢေႃႈ ၼႃႇ။ ၵွပ်ႈပိူဝ်ႈၼင်ႇၼၼ်ႁေလႄႈၼႆ ဢၼ်ပဵၼ်လုၵ်ႈၵႃႉပိူၼ်ႈၶႃႈၼေႃႈ ၵူၼ်းတီႈဢၼ်ၸႂ်ႉ K-PASS ထၼႃးၶၢၼ်းၵသိၵွၼ်းထႆးၼႆႉၶႃႈ သင်ၸိူဝ်ႉၼင်ႇဝႃႈ မီးလွင်ႈၶွင်ႉၶမ်ၸႂ် မီးၵႂၢမ်းထၢမ်ၼႆၸိုင် ႁႂ်ႈထၢမ်တီႈဢၼ်ပၢၼ်ႇၼၼ်ႉၵမ်းလဵဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တၢင်းၾၢႆႇယေးငိုၼ်းၼႆႉတႄႉၵေႃႈ မီး SMS သူင်ႇထိုင်ယူႇၼၼ်ႉၶႃႈၼေႃႈ။ ပေႃးဝႃႈလႆႈႁပ်ႉ SMS ပေႃးၼႆၸိုင်ၼႆ မၼ်းဢမ်ႇၸႂ်ႈၶေႃႈၵႂၢမ်းတီႈဢၼ်လုၵ်ႉမႃးတီႈယေးငိုၼ်းၵသိၵွၼ်းထႆးၼႆၶႃႈဢေႃႈ ၼႃႇ။ လိူဝ်သေဝႃႈ ဢၼ်ပဵၼ်လုၵ်ႈၵႃႉၵူၼ်းၸႂ်ႉတိုဝ်းၶဝ် ယွၼ်းၵူၺ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉမၢင်ပွၵ်ႈမၢင်လႂ်ၼႆ ႁဝ်းၶႃႈၵႂႃႇတီႈပၢၼ်ႇႁေၵေႃႈ ပၢၼ်ႇပိူၼ်ႈႁဵတ်းပၼ်ဢၼ်ၼၼ်ႉဢၼ်ၼႆႉႁေၵေႃႈ ပိူၼ်ႈသူင်ႇ SMS မႃး ၽၢတ်ႉပိူၼ်ႈမၼ်းႁၢင်ႈမၼ်းၼႆ တေပဵၼ်ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ပေႃးဝႃႈယူႇယူႇႁေလႄႈ ယူႇတီႈၵသိၵွၼ်းႁေသူင်ႇ SMS ၸူးၵူၼ်းၸႂ်ႉမၼ်းတႄႉ ဢမ်ႇမီးယဝ်ႉ ၶဝ်လႆႈယုၵ်ႉလိူၵ်ႈၵႂႃႇပႅတ်ႈယဝ်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်တီႈ ထၼႃးၶၢၼ်းၵသိၵွၼ်းထႆးၵႃႈ ဢၼ် KBank ၼႆႉၶႃႈၼေႃႈ လႆႈပိုၼ်ၽၢဝ်ႇယုၵ်ႉလိူၵ်ႈ ဢၼ် SMS သူင်ႇၶေႃႈၵႂၢမ်းၼႆႉၶႃႈၼႃႇ ၵေႃႈတေပဵၼ်မိူၼ်ၸိူင်ႉၼင်ႇၶၢဝ်ႇၶႃႈၼေႃႈ မိူၼ်ၸိူင်ႉဝႃႈ ၶၢဝ်ႇငၢဝ်းပွင်ႇလႅင်းၶႃႈ ပေႃးယဝ်ႉၵေႃႈ ပရူဝ်ႇမူဝ်းသျိၼ်း ႁူမ်ႈပႃးထိုင် ၸႅင်ႈငိုၼ်းၶဝ်ႈငိုၼ်းဢွၵ်ႇလႄႈ ၸိူဝ်းၼႆႉၶႃႈၼႃႇ။ ႁႅဝ်လႄႈ ဢၼ်ၶေႃႈမုၼ်းလွင်ႈၸႂ်ႉတိုဝ်း ၵသိၵွၼ်းထႆးလႄႈ ၸိူဝ်းၼႆႉၶႃႈၼေႃႈ။ ပေႃးပဵၼ်ၶေႃႈၵႂၢမ်းၸိူင်ႉၼႆၼႆၼႆ မၼ်းၸႂ်ႈဢၼ်လုၵ်ႉမႃးတီႈ K-PASS KBank ယဝ်ႉၼႆၶႃႈၼႃႇ။ ၼႆႉတႄႉၵေႃႈ တႄႇၸဵမ်မိူဝ်ႈဝၼ်းထီႉ 20 ယဝ်ႉၶႃႈ ၵူႈၵေႃႉ တင်ႈတႄႇဢဝ်ဝၼ်းထီႉ 20 လိူၼ်ထူၼ်ႈထီႉ 2 ပီ 2023 ၼႆႉၵႂႃႇၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၵူၼ်းၸႂ်ႉတိုဝ်း KBank လႆႈႁပ်ႉ SMS ႁႅဝ်ၵေႃႈ မီးလိင်ႉမႃးၸွမ်း ပေႃးၼႆၸိုင် ဢမ်ႇၸႂ်ႈၶေႃႈၵႂၢမ်းဢၼ်လုၵ်ႉမႃးတီႈယေးငိုၼ်းၵမ်းသိုဝ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၵၼ်ၼမ်ၼမ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပွင်ႇလႅင်းၼႄပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ၶေႃႈမုၼ်း မူတ်းၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ဢၼ်ပဵၼ်တၢင်းၾၢႆႇယိူင်းငိုၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇၵမ်းသိုဝ်ႈၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈလႆႈႁပ်ႉၶေႃႈၵႂၢမ်း SMS ဝႃႈၸႂ်ႉႁဝ်းၶႃႈႁဵတ်းဢၼ်ၼၼ်ႉဢၼ်ၼႆႉဝႃႈ သႂ်ႇၽၢတ်ႉသ်ဝိူတ်ႉဢၼ်ၼၼ်ႉဢၼ်ၼႆႉဝႃႈ တဵၵ်းဢၼ်ၼၼ်ႉဢၼ်ၼႆႉဝႃႈၼႆတႄႉၵေႃႈ မၼ်းဢမ်ႇၸႂ်ႈဢၼ်လုၵ်ႉမႃးတီႈ ၵသိၵွၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈဝႆႉၾၢင်ႉသတိၵၼ်ၼႆၶႃႈ။ ၵမ်းၼႆႉႁၢမ်းၼႆ မိူဝ်ႈလဵဝ်ၼႆႉ ဢၼ်ယိူင်းငိုၼ်းၼႆႉ မၼ်းမီးပၼ်ႁႃၶႃႈၼႃႇ။ မၢင်ၵေႃႉၼႆႉ သမ်ႉပေႃးဢႃႇရူမ်ႇ ၶႂ်ႈႁတ်းၸႂ်ႉ ဢဝ်ၶႂ်ႈၵူဝ်ၵႂႃႇ ႁဵတ်းၸိူင်ႉၼႆၵေႃႈမီး။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ မိူဝ်ႈႁဝ်းၶႃႈႁူပ်ႉထူပ်းၺႃး လွင်ႈၶွင်ႉၶမ်ၶႃႈၼေႃႈ မိူၼ်ၼင်ႇဝႃႈ ၶေႃးသဵၼ်ႇတိူဝ်ႇၶဝ် ပိူၼ်ႈမႃးလွၵ်ႇဢဝ်ငိုၼ်းႁဝ်းႁႃႉ သင်သင်ႁႃႉ ၸိူင်ႉၼႆၼႆၶႃႈၼႃႇ။ မိူၼ်ၼင်ႇ တီႈၼႂ်းမိူင်းထႆးၼႆႉ မၼ်းၵေႃႈတေမီးယိူင်းငိုၼ်းပၢၼ်ႇၸိူင်ႉၼႆၶႃႈၼႃႇ။ ၵူႈၵေႃႉ ပီႈၼွင်ႉၶႃႈ တီႈဢၼ်ႁွတ်ႈမိူင်းထႆးၵေႃႈ တေႁၼ် ၵႆႉႁၼ်ၼႃႈႁၼ်တႃယူႇၶႃႈၼေႃႈ။ ဢၼ်ၼႆႉမၼ်းပဵၼ်ပၢၼ်ႇတီႈဢၼ်ၵူၼ်းမိူင်းထႆး ၵူၼ်းဢၼ်ႁွတ်ႈမိူင်းထႆးၸိူင်ႉၼႆ ပိူၼ်ႈၸႂ်ႉတိုဝ်းၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်မၢႆၾူၼ်းယိူင်းငိုၼ်းၸိုင်ႈထႆး မိူဝ်ႈႁဝ်းၶႃႈမီးလွင်ႈႁိမ်ၼႅတ်ႈလူဝ်ႇတၢင်းၸွႆႈထႅမ် တိတ်းတေႃႇၵပ်းသိုပ်ႇလႆႈ 24 ၸူဝ်ႈမူင်းၼႆၶႃႈၼႃႇ။ ပေႃးဝႃႈပဵၼ်ၵသိၵွၼ်းထႆးၼႆၵေႃႈ ၼႅတ်ႈတဵၵ်း 0288888 ဢလူဝ်ႇ 8 လၢႆလၢႆ ပယေႃႇၵေႃႈ တေႃႇထႅင်ႈ 001 ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မိူၼ်ၸိူင်ႉဝႃႈ ပေႃးပီႈၼွင်ႉၶႃႈၸႂ်ႉပၢၼ်ႇၵသိၵွၼ်းထႆးၼႆႉ ဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈၵေႃႈ ၵပ်းၵႂႃႇတီႈပၢၼ်ႇၵသိၵွၼ်းထႆးၼႆႉ ပေႃးဝႃႈၸႂ်ႉၵုင်းထႆးၼႆႉၵေႃႈ ၼႆႉၶႃႈ 021111111 ၼႆၶႃႈၼေႃႈ။ ယဝ်ႉၵေႃႈ တေႃႇ 108 ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶွင်ၵုင်းထႆး။ ပေႃးဝႃႈပဵၼ်ၵုင်းသီဢယုထယႃးၼႆႉသမ်ႉ 1572 တေႃႇ 5 ၼႆၶႃႈဢေႃႈ။ ၵုင်းသီ ၶေႃးသဵၼ်ႇတိူဝ်ႇ ၼႆၶႃႈ။ ၵမ်းၼႆႉ ပေႃးဝႃႈပဵၼ်ယိူင်းငိုၼ်းၵုင်းထဵပ်ႈၶႃႈၼေႃႈ ထၼႃးၶၢၼ်းၵုင်းထဵပ်ႈၼႆႉၼႆၵေႃႈ ထူဝ်း 1333 ၼေႃႈ ဢမ်ႇၼၼ်ၵေႃႈ 026455555 တေႃႇ တွၵ်ႇၸၼ် 3 ၼႆၶႃႈဢေႃႈ။ ထႆးၽႃႇၼိတ်ႉၶႃႈ 027777575 ၼႆၶႃႈ။ ယဝ်ႉၵေႃႈ ဢၼ်ယိူင်းငိုၼ်းထႁၢၼ်ထႆး ထၼၶျၢတ်ႈၶႃႈၼေႃႈ 1428 တေႃႇ 03 ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယိူင်းငိုၼ်းတီႈၼႂ်းမိူင်းထႆးၼႆၶႃႈ။ ပီႈၼွင်ႉၶႃႈ တီႈဢၼ်ၸႂ်ႉယိူင်းငိုၼ်းၶႃႈၼေႃႈ ဢၼ်လႂ် ၵမ်ႈၼမ်တႄႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈၼႆႉ တေၸႂ်ႉၵသိၵွၼ်းထႆး ၸွင်ႇမႅၼ်ႈၼႃႇ ပီႈၼွင်ႉၶႃႈ ၸႂ်ႉဢီႈသင်ၵၼ်ၽွင်ႈ။ ယွၼ်ႉပိူဝ်ႈဝႃႈ ပိူၼ်ႈလႆႈၸႂ်ၸႂ်ၵၼ်ၶႃႈၼေႃႈ ၵသိၵွၼ်းထႆးႁေ တီႈထႆးၽႃႇၼိတ်ႉႁေ ႁဵတ်းၸိူင်ႉၼႆၶႃႈ။ ၶႃႈ မိူဝ်ႈလဵဝ်ၼႆႉၵေႃႈ ဢီႈသင်ၵေႃႈ မၼ်းမီးလွင်ႈႁူမ်ႇလူမ်ႈယဝ်ႉၶႃႈၼႃႇ။ ဢဝ်ငိုၼ်းဝႆႉၼႂ်းပၢၼ်ႇၼႂ်းယိူင်းငိုၼ်းၵေႃႈ လႆႈသတိႁႅင်းၶႃႈၼေႃႈ။ ပေႃးဝႃႈမီးပၼ်ႁႃမႃးၼႆ ႁႂ်ႈလႆႈႁိမ်ၼႅတ်ႈၸၢင်ႈထူဝ်းႁႃၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၼႂ်းတွၼ်ႈၼႆႉ မၢင်ၵေႃႉၵေႃႈတေဝႃႈ ဢေႈ ၵူၼ်းတီႈဢၼ်ၺႃးလွၵ်ႇၺႃးလႅၼ်ၼႆႉ ပဵၼ်ၵူၼ်းတီႈ ဢမ်ႇႁူႉၶၢဝ်ႁူႉငၢဝ်း ဢမ်ႇႁူႉၶိုတ်းတၼ်း ဢမ်ႇႁူႉလိၵ်ႈႁူႉလၢႆး ဝႃႈသင်ဝႃႈၸိူင်ႉၼၼ်ယူႇ ႁဵတ်းၼႆ။ တီႈတႄႉမၼ်းၼႆႉ ၵူၼ်းတီႈဢၼ်ၺႃးလွၵ်ႇလႅၼ် ၺႃးၶေႃးသဵၼ်ႇတိူဝ်ႇၶဝ်လွၵ်ႇလႅၼ်ဢဝ်ငိုၼ်းၼႆႉၶႃႈၼႃႇ မၢင်ၵေႃႉၼႆႉ ပဵၼ်ထိုင်ၶၼ်ႈၶူးသွၼ်မေႃယႃၸိူင်ႉၼႆၵေႃႈၺႃးၶႃႈၼႆႉၼႃႇ။ ႁဝ်းဝူၼ်ႉဝႃႈ ၵူၼ်းတီႈဢၼ်ပိူၼ်ႈလွၵ်ႇပိူၼ်ႈလႅၼ် ၶေႃးသဵၼ်ႇတိူဝ်ႇၸိူင်ႉၼႆ ၶဝ်ၵေႃႈတေမီးထႅၵ်ႉၼိၵ်ႉၶႃႈၼႃႇ ထႅၵ်ႉၼိၵ်ႉၸူဝ်းပိူၼ်ႈဝႃႈ ထႅၵ်ႉၼိၵ်ႉလွၵ်ႇလႅၼ်ပိူၼ်ႈ ႁႂ်ႈပိူၼ်ႈၸႂ်ဢူၼ်ႈၸႂ်ဢွၼ်ႇ ႁႂ်ႈပိူၼ်ႈၵူဝ်ၶဝ်လႄႈၸိူင်ႉၼႆဢႃႇ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈမီး မၢႆၾူၼ်းသိုပ်ႇမႃးၼႆၸိူင်ႉၼႆၶႃႈၼေႃႈ ႁဝ်းၶႃႈ ဢမ်ႇႁူႉၸၵ်းႁႃႉ မႃးလၢတ်ႈတႆးလၢတ်ႈၼိူဝ်ႁႃႉ သင်ႁႃႉ ပေႃးမၼ်းလၢၵ်ႇလၢႆးၼႆၵေႃႈ ႁဝ်းၶႃႈလူဝ်ႇလႆႈတတ်းသၢႆပႅတ်ႈၶႃႈၼေႃႈ လူဝ်ႇလႆႈၾၢင်ႉသတိၼႃႇ ႁႂ်ႈတေ ဢမ်ႇၺႃးၼၼ်ႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈထွမ်ႇၵႂႃႇတိၵ်းတိၵ်းၼႆ မၢင်ၵေႃႉၼႆႉၵေႃႈ တေၵူဝ်ၶႃႈၼေႃႈ တူၵ်းၸႂ် ပေႃးတူၵ်းၸႂ်ၵေႃႈ ႁဝ်းတေလႆႈႁဵတ်းၸိူင်ႉႁိုဝ် ဢၼ်ၶဝ်လွၵ်ႇပိူၼ်ႈၼႆႉၵေႃႈ ၶဝ်ၵေႃႈႁူႉၼၼ်ႉၼႃႇၼေႃႈ ၶဝ်မီးလွၵ်းလၢႆးလွၵ်ႇလႅၼ်မၼ်း ၶဝ်တေဢဝ်ပလိၵ်ႈမႃးဢၢင်ႈႁႃႉ လွင်ႈပၵ်းပိူင်မၢႆမီႈၸိူဝ်းၼႆႉ မႃးဢၢင်ႈမႃးလၢတ်ႈၼႄႁႃႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဢၼ်ပဵၼ် MIC ၶႃႈၼေႃႈ သုၼ်ၶေႃႈမုၼ်းႁႅင်းၵၢၼ်ၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ၶေႃႈမုၼ်းၵဵဝ်ႇ လႆႈပိုင်ႈဢိင်မႃးထႅင်ႈတီႈဝႅပ်ႉသၢႆႉ bangkokbusinessnews.com ဢွၵ်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။